မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း မီးမႄႈပႃႈၵေႃႉၼိုင်ႈ မီးလုၵ်ႈလၢင်းသီႇၵေႃႉၶႃႈ။ ၵူၺ်းၵႃႈဝႃႈ လုၵ်ႈလၢင်းၼႆႉ ဢမ်ႇလုမ်းလႃးတူၺ်းထိုင်လႄႈ မိူဝ်ႈ 2-3 ပီတီႈပူၼ်ႉမႃးၼၼ်ႉ ဢဝ်မႄႈပႃႈၵႂႃႇၽၢၵ်ႇဝႆႉတီႈ ႁူင်းႁပ်ႉတူၺ်းၵူၼ်းပဵၼ်ၼေႃႈ။ ၵူၺ်းၵႃႈဝႃႈ ဢမ်ႇသူင်ႇငိုၼ်း ဢမ်ႇၸၢႆႇငိုၼ်းပိူၼ်ႈလႄႈ ႁူင်းႁပ်ႉတူၺ်းၵူၼ်းပဵၼ်ၵူၼ်းထဝ်ႈၼၼ်ႉၵေႃႈ ဢမ်ႇႁပ်ႉယဝ်ႉၼႆသေ မိူဝ်ႈလဵဝ်မႄႈပႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ တီႈယူႇတီႈၵိၼ် ဝႃႈၼင်ႇၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈမိူင်းဢုတွၼ်းထႃးၼီး လႆႈႁပ်ႉတိူင်ႇလၢတ်ႈဝႃႈ မီးၼၢင်းယိင်းၵေႃႉၼိုင်ႈ မီးဝႆႉတၢင်းပဵၼ် လၢႆလၢႆမဵဝ်းႁဵတ်းၼႆၼေႃႈ ထုၵ်ႇၺႃးလုၵ်ႈလၢင်း ဝႃႈသင်ဝႃႈၸိူဝ်းၼႆႉ ဢဝ်ၵႂႃႇၽၢၵ်ႇဝႆႉတီႈ สมาคมคนพิการบ้านหนองบุ ၼႆၼေႃႈ တေလႆႈဝႃႈ ႁူင်းႁပ်ႉတူၺ်းၵူၼ်းပဵၼ် ၸိူင်ႉၼႆၶႃႈ ဢၼ်မီးဝႆႉယူႇတီႈ ဢိူင်ႇသၢမ်ၽြၢဝ်း ၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီး။ ၵူၺ်းၵႃႈဝႃႈ တၢင်းၾၢႆႇသမႃးၶူမ်းၼၼ်ႉ ဢမ်ႇၸၢင်ႈသိုပ်ႇလုမ်းလႃးတူၺ်းထိုင်ယဝ်ႉလႄႈ ၸင်ႇလႆႈၵပ်းသၢၼ်ယၢတ်ႈပီႈၼွင်ႉ ႁႂ်ႈလႆႈမႃးႁပ်ႉဢဝ်မႄႈပႃႈပွၵ်ႈၶိုၼ်း။ ၵူၺ်းၵႃႈဝႃႈ တိတ်းတေႃႇၵပ်းသိုပ်ႇၽႂ်ၵေႃႈဢမ်ႇလႆႈ ဝႃႈႁဵတ်းၸိူင်ႉၼႆၶႃႈ။ ႁဵတ်းၼၼ်ႁေလႄႈ ၶဝ်ၼႆႉၵေႃႈ ၸင်ႇလႆႈဢဝ်မႄႈပႃႈၼႆႉၵႂႃႇဝႆႉတီႈၼႃႈႁိူၼ်းယၢတ်ႈပီႈၼွင်ႉ။ ၵူၺ်းၵႃႈဝႃႈ ယၢတ်ႈပီႈၼွင်ႉၵေႃႈ ဢမ်ႇမႃးပိုတ်ႇၽၵ်းတူႁပ်ႉတွၼ်ႈ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ လႆႈၵႂႃႇၵူတ်ႇထတ်းတူၺ်း လႆႈၵႂႃႇႁူပ်ႉထူပ်းႁၼ် မႄႈပႃႈၵေႃႉၼႆႉ ၸိုဝ်ႈႁွင်ႉဝႃႈ ၼၢင်းရတ်ႉသမီး ဢႃႇယုလႆႈ 58 ပီ ပဵၼ်ၵူၼ်းတီႈဢုတွၼ်းထႃးၼီးၶႃႈ။ မၼ်းၼၢင်းၼႆႉၵေႃႈ မီးၸွၵ်းယႃ ထူင်ယႃၸိူဝ်းၼႆႉ တင်းၼမ်တင်းလၢႆ ၵွပ်ႈပိူဝ်ႈဝႃႈ မီးဝႆႉတၢင်းပဵၼ်လၢႆမဵဝ်း လႆႈၵိၼ်ယႃယူႇတႃႇသေႇၼၼ်ႉၼႃႇၼေႃႈ။ မၼ်းၼၢင်းတႄႉၵေႃႈ ဢုပ်ႇဢူဝ်းတင်းပလိၵ်ႈၶဝ်ၵေႃႈလႆႈယူႇ ၵူၺ်းၵႃႈဝႃႈ လႆႈၸႂ်ႉၶၢဝ်းယၢမ်းဝူၼ်ႉ ႁိုင်ဢိတ်းၼိုင်ႈ ႁဵတ်းၼႆၶႃႈဢေႃႈ။ လၢတ်ႈၵႂႃႇလၢတ်ႈမႃးႁေၵေႃႈ လႆႈႁူႉဝႃႈ မၼ်းၼၢင်းၼႆႉ ပဵၼ်ၵူၼ်းတီႈဝၢၼ်ႈၼႃးၶႃႇ ၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီး မီးလုၵ်ႈသီႇၵေႃႉၶႃႈ။ ၵူၺ်းၵႃႈ မိူဝ်ႈလဵဝ် လုၵ်ႈလၢင်းတင်းသီႇၼႆႉၵေႃႈ မီးၼႃႈႁေႃတေႃႇႁိူၼ်းသေလႄႈ ၵႂႃႇယူႇၽႂ်ယူႇမၼ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းပဵၼ်ဝႆႉတၢင်းပဵၼ်ယူဝ်းဝၢၼ် တၢင်းပဵၼ်လိူတ်ႈသုင် တၢင်းပဵၼ်ထႆးရွႆႉ ဝႃႈသင်ဝႃႈၸိူဝ်းၼႆႉၶႃႈ။ ဢၼ်ၵေႃႉပဵၼ်လုၵ်ႈယိင်းၼေႃႈ ၵေႃႈလႆႈဢဝ်မႄႈပႃႈၼႆႉၶႃႈ ၵႂႃႇယူႇတီႈသုၼ်ႁပ်ႉလဵင်ႉၵူၼ်းပဵၼ် ဢၼ်မီးဝႆႉယူႇတီႈ ၵႂၢမ်းတႆးႁဝ်းတႄႉၵေႃႈ တေလႆႈဝႃႈ သုၼ်ႁပ်ႉတူၺ်းလူလွမ်လုမ်းလႃးၵူၼ်းပဵၼ် ႁဵတ်းၼႆၼေႃႈ။ ၵႂႃႇၽၢၵ်ႇဝႆႉၼႆႉ 2 ထိုင် 3 ပီ ၸိူင်ႉၼႆယဝ်ႉၶႃႈ။ ၶၢဝ်းတၢင်း 2-3 ပီၼႆႉ လုၵ်ႈၼႆႉၵေႃႈ ဢမ်ႇမႃးလႄႇမႃးဢႅဝ်ႇမႃးယဵမ်ႈမႃးၸႂ်းသေပွၵ်ႈ ငိုၼ်းၵေႃႈဢမ်ႇမႃးၸၢႆႇ ႁဵတ်းၼႆၼႃႇ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၵေႃႈ သိုပ်ႇၾူၼ်းႁႃၶႃႈၼေႃႈ ၵေႃႈဢမ်ႇႁပ်ႉသၢႆ ထူဝ်းလၢႆပွၵ်ႈလၢႆၵမ်းၵေႃႈ တတ်းသၢႆပႅတ်ႈသေ ၸိူင်ႉၼႆဢေႃႈ။ တၢင်းၾၢႆႇႁူင်းလုမ်းလႃးတူၺ်းထိုင်ၵူၼ်းပဵၼ်ၵေႃႈ ၸင်ႇလႆႈဢဝ်မႄႈပႃႈၼႆႉ မႃးသူင်ႇဝႆႉတီႈႁိူၼ်းယၢတ်ႈပီႈၼွင်ႉ ၸိူင်ႉၼႆ။ ၵူၺ်းၵႃႈဝႃႈ မႃးသူင်ႇဝႆႉတီႈႁိူၼ်းယၢတ်ႈပီႈၼွင်ႉၵေႃႈ ဢမ်ႇမီးၽႂ်လႆႈမႃးပိုတ်ႇၽၵ်းတူႁပ်ႉတွၼ်ႈၼေႃႈ ၵေႃႈပႂ်ႉယူႇတၢင်းၼႃႈႁိူၼ်းၼၼ်ႉတင်းႁိုင် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ၶဝ်ႈၸွႆႈထႅမ်သေ လႆႈတွင်ႈလႆႈထၢမ်ၵၢင်ၸႂ်မၼ်းၼၢင်းၶႃႈၼေႃႈ။ မၼ်းၼၢင်းတႄႉၵေႃႈ လၢတ်ႈဝႃႈ ၶႂ်ႈပွၵ်ႈၵႂႃႇတီႈႁိူၼ်း ဢၼ်မီးဝႆႉယူႇတီႈဝၢၼ်ႈၼႃးၶႃႇၼၼ်ႉၵူၺ်းယဝ်ႉၶႃႈ၊ ၶႂ်ႈၵႂႃႇယူႇတီႈႁိူၼ်းၵဝ်ႇၶိုၼ်း ၸိူင်ႉၼႆ။ ၵမ်းၼႆႉ ပိူၼ်ႈၼႆႉၵေႃႈ လႆႈဢွၼ်မၼ်းၼၢင်းၵႂႃႇၶႃႈ။ ၽိူဝ်ႇဝႃႈၵႂႃႇၼႆၵေႃႈ တီႈဝၢၼ်ႈၼၼ်ႉၵေႃႈ မီးႁိူၼ်းၶဝ်ဝႆႉတႄႉယူႇၼေႃႈ။ ၵူၺ်းၵႃႈ လႆႈႁူႉဝႃႈ ႁိူၼ်းၸိူဝ်းၼၼ်ႉ ၶၢႆၵႂႃႇသဵင်ႈမူတ်းယဝ်ႉဝႃႈၼႃႇ။ လုၵ်ႈလၢင်းၼႆႉၵေႃႈ ၶၢႆၵႂႃႇယူႇတၢင်ႇတီႈတၢင်ႇတၢင်း သဵင်ႈမူတ်းယဝ်ႉ ႁဵတ်းၼႆဢေႃႈ။ ၵေႃႈဢမ်ႇမီးၽႂ်လုမ်းလႃးတူၺ်းထိုင်မၼ်းၼၢင်းယဝ်ႉၼႃႇ၊ မၼ်းၼၢင်းၵေႃႈဢမ်ႇႁူႉတီႈလႂ် ၵႂႃႇယူႇတီႈလႂ်ယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ မၼ်းၼၢင်းၵေႃႈဝႃႈ ဢေႃႈ ပေႃးဝႃႈႁိူၼ်းၵေႃႈဢမ်ႇမီးယဝ်ႉၵေႃႈ ၶႅၼ်းတေႃႈသူင်ႇၵႂႃႇတီႈဝတ်ႉဝၢၼ်ႈၼႃးၶႃႇလႄႈ တေၵႂႃႇယူႇသဝ်းတီႈဝတ်ႉသေ ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ သမ်ႉမႆႈၸႂ်ဝႃႈ ၵူဝ်ဢမ်ႇလွတ်ႈၽေး ပေႃးယဝ်ႉၵေႃႈ ၵူဝ်မၼ်းဢမ်ႇသၢင်ႇထုၵ်ႇယူဝ်ႉ ၵႂႃႇယူႇတီႈဝတ်ႉတီႈၵျွင်း ႁဵတ်းၼၼ်ႁေ ႁေၵေႃႈ ပိူၼ်ႈၵေႃႈၶိုၼ်းမႃးဢုပ်ႇဢူဝ်းၵၼ်ထႅင်ႈၼၼ်ႉၼႃႇၼေႃႈ ဝႃႈတေႁဵတ်းၸိူင်ႉႁိုဝ် ႁဵတ်းၼႆၼေႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၵေႃႈ ၶိုၼ်းသိုပ်ႇၾူၼ်းၵႂႃႇတွင်ႈထၢမ်တီႈႁွင်ႈၵၢၼ်လုမ်းလႃးတူၺ်းထိုင်ၵူၼ်းပဵၼ်ၼၼ်ႉၼႃႇၼေႃႈ ဝႃႈႁဵတ်းသင်လႄႈ သူသမ်ႉဢဝ်မႄႈပႃႈမႃးသူင်ႇၶိုၼ်း ၸိူင်ႉၼၼ်ၸိူင်ႉၼႆ ပိူၼ်ႈၵေႃႈထၢမ်လွင်ႈတၢင်းမၼ်းၶႃႈၵႂႃႇ။ ၵမ်းၼႆႉ တၢင်းႁွင်ႈၵၢၼ်ၾၢႆႇတူၺ်းထိုင်ၼၼ်ႉ ၶဝ်ၵေႃႈလၢတ်ႈဝႃႈ ဢၼ်ၵႃႈၶၼ်မၼ်းၼႆႉၼႃႇ ၵႃႈဢၼ်လုမ်းလႃးၼႆႉ တၢင်းလုၵ်ႈလၢင်းဝႃႈ ယၢတ်ႈပီႈၼွင်ႉၵေႃႈ ဢမ်ႇလႆႈမႃးၸၢႆႇၵႃႈလုမ်းလႃးတူၺ်းထိုင်မႄႈပႃႈၼႆႉ 5 လိူၼ်ယဝ်ႉ။ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းတင်းသဵင်ႈတင်းမူတ်းၵေႃႈ ပဵၼ် 100,000 ယဝ်ႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဢမ်ႇမႃးၸၢႆႇၵႃႈမၼ်းလႄႈ တၢင်းႁွင်ႈၵၢၼ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် သိုပ်ႇလုမ်းလႃး တူၺ်းထိုင်မႄႈပႃႈၵႂႃႇလႆႈထႅင်ႈယဝ်ႉၼႆသေလႄႈ ၸင်ႇလႆႈဢဝ်မႃးပွႆႇဝႆႉတီႈၼႃႈႁိူၼ်း ယၢတ်ႈပီႈၼွင်ႉႁဵတ်းၼႆၶႃႈဢေႃႈ။ ၵွၼ်ႇတီႈတေဢဝ်မႃးပွႆႇၼၼ်ႉၵေႃႈ ၶတ်းၸႂ်တိတ်းတေႃႇၵပ်းသိုပ်ႇႁႃလုၵ်ႈလၢင်းယူႇ ဝႃႈၼႆသေတႃႉၵေႃႈ ၶဝ်ဢမ်ႇယွမ်းႁပ်ႉသၢႆ ၵွပ်ႈၼၼ်လႄႈ ထိုင်တီႈပေႃးလႆႈဢဝ်မႃးပွႆႇဝႆႉတီႈၼႃႈႁိူၼ်း ယၢတ်ႈပီႈၼွင်ႉၼၼ်ႉယဝ်ႉၶႃႈ ၸိူင်ႉၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေဢဝ်မႄႈပႃႈၼႆႉ သူင်ႇၵႂႃႇၵူတ်ႇထတ်းပၢႆးယူႇလီတီႈႁူင်းယႃႁေ သေၵေႃႈ တေဢဝ်သူင်ႇၵႂႃႇယူႇတီႈလႂ်တၢင်းလႂ်ထႅင်ႈၼႆၼၼ်ႉၵေႃႈ ပိူၼ်ႈတေဢုပ်ႇဢူဝ်းၵၼ်ႁေၵေႃႈ ၸွႆႈထႅမ်ၶပ်းၶိုင်ၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၶၢဝ်ႇႁူဝ်ၼႆႉ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ လႆႈတွၼ်ႈသွၼ်သင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ မၼ်းၼၢင်းၼႆႉ မီးလုၵ်ႈပဵၼ်သီႇၵေႃႉၶႃႈၼႃႇ။ ၵူၺ်းၵႃႈဝႃႈ မၼ်းၼၢင်း ဢႃႇယုယႂ်ႇမႃးယဝ်ႉၼႆႁေလႄႈ ဢမ်ႇမီးလုၵ်ႈလၢင်းၵေႃႉလႂ် လုမ်းလႃးတူၺ်းထိုင်လႆႈၶႃႈၼေႃႈ။ ႁေလႄႈ ဢဝ်သူင်ႇၵႂႃႇတူၺ်းႁူင်းလုမ်းလႃးတူၺ်းထိုင်ၵူၼ်းပဵၼ်ၵေႃႈ ပွင်ႇဝႃႈ ဢမ်ႇၸၢႆႇငိုၼ်းၵေႃႈ ဢမ်ႇၸၢင်ႈယူႇၶႃႈၼႃႇ။ မၼ်းၵူႈပွၵ်ႈၼႆႉၵေႃႈ တေယၢမ်ႈ ၵူႈပွၵ်ႈၼႆႉၶႃႈၼေႃႈ ဝူၼ်ႉဝႃႈ မိူၼ်ၼင်ႇၵူၼ်းဢႃႇယုယႂ်ႇႁႃႉ ၵူၼ်းႁၢင်ႈႁႃႉ ၵႂႃႇယူႇတီႈႁူင်းသဝ်းၵူၼ်း ႁူင်းသဝ်းၵူၼ်းထဝ်ႈဝႃႈ ႁူင်းသဝ်းၵူၼ်းတီႈပိူၼ်ႈႁၵ်ႉ လူလွမ်လုမ်းလႃးဝႃႈၼႆ ထၢင်ႇဝႃႈမၼ်းဢမ်ႇမီးၵႃႈၸႂ်ႉၸၢႆႇ ထၢင်ႇဝႃႈဢမ်ႇသဵင်ႈငိုၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးၼပ်ႉသွၼ်ႇတူၺ်းဢၼ်ၼႆႉၼႆ ပွင်ႇဝႃႈလႆႈပၼ်ငိုၼ်းယူႇလူးၼၼ်ႉ ၸိူင်ႉၼႆၼၼ်ႉၼႃႇ။ ၵွပ်ႈၼၼ်ၵေႃႈ တိူဝ်းႁၼ်လႆႈထႅင်ႈဝႃႈ ငိုၼ်းၼႆႉ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼေႃႈ။ မၢင်ၵေႃႉတေၵႆႉဝႃႈ ဢူဝ်း မီးငိုၼ်းၵေႃႈသဵင်ႈသၢႆၸႂ် မီးငိုၼ်းၵေႃႈသဵင်ႈဢႃႈၼႆ မိူဝ်ႈတိုၵ်ႉမီးသၢႆၸႂ်ယူႇႁေလႄႈ ဢမ်ႇမီးငိုၼ်းၼႆႉ ယၢပ်ႇၽိုတ်ႇလူင်လၢင်ယဝ်ႉၼႆၶႃႈၼေႃႈ။ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈတွၼ်ႈသွၼ်ပၼ်တင်းၼမ်ယူႇၶႃႈ။ ပေႃးႁၼ်ထိုင်ဝႃႈ မီးၽွၼ်းလီၵေႃႈ သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီးၼႆၶႃႈ။ ငဝ်းလၢႆးပၢႆးမၢၵ်ႈမီးၼႆႉၵေႃႈ မိူၼ်ႁၢင်ႈတေလီတေလီ ၵူၺ်းၵႃႈဝႃႈ မၼ်းပႆႇလီၶႃႈၼေႃႈ။ ၶွမ်ႇပၼီႇ ၼိၵ်ႉသၼ်ႇၶႃႈ ပိုၼ်ၽၢဝ်ႇတေပူတ်းဢွၵ်ႇၽူႈႁၢပ်ႇၵၢၼ် 20,000 ၵေႃႉ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ NHK ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶွမ်ႇပၼီႇ ၼိၵ်ႉသၼ်ႇ မေႃႇတိူဝ်ႇ ၸမ်ၵတ်ႉ ဢၼ်ႁဵတ်းဢွၵ်ႇၶိူင်ႈၸၢၵ်ႈလူတ်ႉၵႃးၼၼ်ႉ တႅပ်းတတ်းၸႂ်တေပူတ်းဢွၵ်ႇၽူႈႁၢပ်ႇၵၢၼ်ထႅင်ႈ 11,000 ၵေႃႉ ၼႂ်းမိူင်းၸပၢၼ်ႇလႄႈ တၢင်ႇၸိုင်ႈမိူင်း ႁဵတ်းၸိူင်ႉၼႆၶႃႈ။ ပူၼ်ႉမႃးမိူဝ်ႈလိူၼ်ထူၼ်ႈထီႉ 11 ပီ 2024 ၼၼ်ႉၵေႃႈ ၶွမ်ႇပၼီႇဢၼ်ၼႆႉၶႃႈၼႃႇ လႆႈပိုၼ်ၽၢဝ်ႇပူတ်းၽူႈႁၢပ်ႇၵၢၼ် 9,000 ၵေႃႉ ႁဵတ်းၼႆ ပေႃးယဝ်ႉၵေႃႈ လူတ်းယွမ်းလွင်ႈၶူင်သၢင်ႈႁဵတ်းဢွၵ်ႇၶိူင်ႈၸၢၵ်ႈဝႃႈ လူတ်ႉၵႃးဝႃႈ ၸိူဝ်းၼႆႉ ႁူဝ်ပၢၵ်ႇလႂ် 20% ႁဵတ်းၼႆၼႃႇ။ ပေႃးဝႃႈမႃးၼပ်ႉသွၼ်ႇမိူဝ်ႈပၢႆပီတီႈပူၼ်ႉမႃးလႄႈ မိူဝ်ႈလဵဝ်ၵေႃႈ ပွင်ႇဝႃႈ ၶွမ်ႇပၼီႇဢၼ်ၼႆႉ ပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ 20,000 ၵေႃႉယဝ်ႉ ၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၶဝ်ယင်းမီးၽႅၼ်ၶႃႈၼေႃႈ တီႈတေပိၵ်ႉႁူင်းၵၢၼ်ႁူင်းငၢၼ်းဝႃႈ သင်ဝႃႈၸိူဝ်းၼႆႉ ထႅင်ႈမွၵ်ႈသၢမ်တီႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ငိုၼ်းၶဝ်ႈလႄႈငိုၼ်းဢွၵ်ႇၼႆႉ မၼ်းဢမ်ႇၵိုင်ႇငၢမ်ႇၵၼ်လႄႈ ၼင်ႇႁိုဝ်တေၸၢင်ႈလူတ်းယွမ်းၵႃႈၸႂ်ႉၸၢႆႇသေ ၼင်ႇႁိုဝ်ၶွမ်ႇပၼီႇ ပေႃးတေၸၢင်ႈယူႇလွတ်ႈၵႂႃႇလႆႈၼၼ်ႉၼႆ ၶဝ်ၼႆႉၵေႃႈ လႆႈပူတ်းဢွၵ်ႇၽူႈႁၢပ်ႇၵၢၼ် ပိူဝ်ႈတႃႇၸၢင်ႈလူတ်းယွမ်းလႆႈၵႃႈၸႂ်ႉၸၢႆႇၼႆၼၼ်ႉၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။